မႂ်ႇသုင်ၶႃႈ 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 ႁဵင်ႁဵင်ရူၺ်ရူၺ် မႂ်ႇသုင်ၶႃႈ။ ႁဵင်ႁဵင်ရူၺ်ရူၺ် မိူဝ်ႈၼႆႉပဵၼ်ဝၼ်းလီ ဝၼ်းထီႉ 16။ မႂ်ႇသုင်ၶႃႈ။ ပေႃးဝၼ်းထီႉ 16 ၼႆႉ ဝၼ်းထီႉ 16 ႁေ ဝၼ်းထီႉ 1 ႁေ တီႈမိူင်းထႆးၼႆႉ မီးသထေးၵိူတ်ႇမႂ်ႇ ၵူႈလိူၼ် ၵူႈလိူၼ်ဢႃႉ 1 လိူၼ်ၼႆႉ ၵိူတ်ႇမႃးသွင်ၵေႃႉ သွင်ၵေႃႉ။ ပေႃးဝႃႈဝၼ်းထီႉ 1 ထီႇဢွၵ်ႇမိူဝ်ႈၼႆႉ ဝၼ်းထီႉ 1 ထီႇဢွၵ်ႇ ပဵၼ်သထေးသွင်ၵေႃႉ။ ပေႃးဝၼ်းထီႉ 16 ၼႆႉၵေႃႈသမ်ႉ ထီႇဢွၵ်ႇထႅင်ႈ ပဵၼ်သထေးထႅင်ႈသွင်ၵေႃႉ။ ပေႃးဝၼ်းထီႉ 1 ဝၼ်းထီႉ 16 ၼႆႉ ပွင်ႇဝႃႈပဵၼ်ဝၼ်းသထေးၵိူတ်ႇ သထေးမိူင်းထႆးၶဝ်ၵိူတ်ႇ။ ၵူၼ်းၼႂ်းမိူင်းထႆးၼႆႉ ပဵၼ်မိူင်းၵတ်းမိူင်းယဵၼ် ပဵၼ်မိူင်းၸႂ်လီ မီးထမ်းတြႃး ပဵၼ်မိူင်းမီးၸဝ်ႈမုၼ်ယႂ်ႇၶုၼ်ႁေႃၶမ်း။ ၵူၼ်းမိူင်းၵေႃႈၸႂ်လီ ၵူၼ်းမိူင်းၵေႃႈမီးတၢင်းႁူႉ ၵူၼ်းမိူင်းၵေႃႈၸႂ်ၵႂၢင်ႈ ၸႂ်ယဵၼ် ၸႂ်ယၢဝ်း ၸႂ်မဵတ်ႉတႃႇထမ်းၼမ်။ ပေႃးၶဝ်ထုၵ်ႇႁူၺ် ပေႃးၶဝ်ပွၵ်ႈထီႇ ၶဝ်ၵေႃႈယေႃႇၵၼ်ၶႃႈၼႃႇ၊ ၶဝ်ဢမ်ႇပၢႆႈၶႃႈ၊ ၶဝ်ယေႃႇၵၼ်။ မိူဝ်ႈၼႆႉတႄႉ ၵေႃႈထၢင်ႇၽႂ်ထၢင်ႇမၼ်းၼၼ်ႉၼႃႇၼေႃႈ၊ ထၢင်ႇၽႂ်ထၢင်ႇမၼ်း ၸၢမ်းၽႂ်ၸၢမ်းမၼ်း ပတ်ႉၽႂ်ပတ်ႉမၼ်း ဢထၢင်ႇၽႂ်ဢထၢင်ႇမၼ်း ဢထၢင်ႇၽႂ်ဢထၢင်ႇမၼ်း ႁဵတ်းၸွမ်းဢထၢင်ႇ သိုဝ်ႉၸွမ်းဢထၢင်ႇၼႃႇ။ မိူဝ်ႈၼႆႉပဵၼ်ဝၼ်းႁူၺ်ဢွၵ်ႇၼႃႇ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၵူႈၵေႃႉၶႃႈ၊ ႁၵ်ႉၵူႈၵေႃႉၶႃႈ၊ မႂ်ႇသုင်ၶႃႈ။ မႂ်ႇသုင်တဵမ်ၸဝ်ႉၶႃႈ။ မိူဝ်ႈၼႆႉဝၼ်းထီႉ 16 3 လိူၼ် 2021 ၶု။ ၶႃႈသြႃႇမိူင်းလီ ဢွၵ်ႇလၢႆးၵၢၼ် မိူဝ်ႈၼႆႉတေမီးယူႇသွင်လွင်ႈၶႃႈၼေႃႈ၊ မီးယူႇသွင်လွင်ႈ။ ဢၼ်လိူဝ်ႁႂ်ႈသွင်လွင်ႈၵေႃႈ တေဢုပ်ႇၵၼ်ၵႄႈ။ မိူဝ်ႈၼႆႉ ၶႃႈႁၢင်ႈႁႅၼ်းဝႆႉ လွင်ႈထီႉၼိုင်ႈ၊ လွင်ႈထီႉၼိုင်ႈၼႆႉ ၶႃႈႁဝ်းႁၢင်ႈႁႅၼ်း တႃႇမႃးတွၼ်ႈ ပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်း ဢဝ်ၵႃႇထႃႇၼႆႉ ၵႂႃႇလွတ်ႈၼႆၶႃႈဝႃႈ။ ဢဝ်ၵႃႇထႃႇၼႆႉလွတ်ႈ၊ ပေႃးလွတ်ႈၵႃႇထႃႇၼႆႉ မၢၵ်ႇၵွင်ႈဢမ်ႇတိူဝ်ႉ။ ပေႃးႁဝ်းလွတ်ႈၵႃႇထႃႇၼႆႉ မၢၵ်ႇၵွင်ႈဢမ်ႇတိူဝ်ႉ။ ပိူၼ်ႈယိုဝ်းၵေႃႈယိုဝ်းႁင်းမၼ်း မၼ်းဢမ်ႇမႃးတိူဝ်ႉႁဝ်း။ ပေႃးဝႃႈ ႁဝ်းၵႂႃႇတိုၵ်းသိုၵ်း မၼ်းၵေႃႈဢမ်ႇတိူဝ်ႉႁဝ်း။ ပေႃးႁဝ်းၵႂႃႇပျႃႉသၼ်ႇတ မၼ်းၵေႃႈဢမ်ႇမႃးတိူဝ်ႉႁဝ်း။ ပေႃးႁဝ်းၵႂႃႇတႃႈၵႂႃႇတၢင်း ႁဝ်းၵႂႃႇလႂ်ပႆလႂ် ပေႃးႁဝ်းလွတ်ႈ ႁဝ်းၵေႃႈတေလွတ်ႈၽေး။ ၽေး ယၢၼ်ႇသူႇႁႃႈပိူင် တၢမ်ႇ 10 ပိူင် ဢုပၢတ်ႈ 16 ၽေး 25 ၵျႃႇမႃႇၸ 32 ဢၼႃႇယေႃးၵႃႇ 96။ ၵႂႃႇၵႆၵႆ ပႆလိုၵ်ႉလိုၵ်ႉ ယႃႇပေႁူပ်ႉ ယႃႇပေႁၼ် ယႃႇပေၺႃး။ ပေႃးလွတ်ႈၵႃႇထႃႇၼႆႉ မၼ်းတေလွတ်ႈသၢင်းၵၢင်း ယေႃးၵႃႇၵူႈမဵဝ်း၊ လွတ်ႈသၢင်းၵၢင်း လၢၵ်ႈၼၢၵ်ႈၵူႈမဵဝ်း။ သင်ဝႃႈပိူၼ်ႈယိုဝ်းၵေႃႈ မၼ်းတိူဝ်ႉႁဝ်းၼၼ်ႉၵႃႈၼေႃႈ။ လီယွင်ႈယေႃးၼမ်ႉၸႂ်ၽူႈႁတ်းႁၢၼ် မၢၼ်ႈၶဝ်ဢႃႈ ၶဝ်ၼႆႉလၢတ်ႈၵႂၢမ်း ၶဝ်လၢတ်ႈဝႃႈ တၢႆၵေႃႈယဝ်ႉ တၢႆပွၵ်ႈလဵဝ်ၵူၺ်း ဢမ်ႇၸႂ်ႈလၢႆသၢႆၸႂ်ၼႆႉ ၶႂ်ႈတၢႆၵေႃႈတၢႆဢႃႈ ၵူၼ်းၸၢႆးၼႆႉ တၢႆၵေႃႈတၢႆပွၵ်ႈလဵဝ် ၵိူတ်ႇၵေႃႈၵိူတ်ႇပွၵ်ႈလဵဝ် တၢႆၵေႃႈယဝ်ႉမၼ်း တေဢၢၼ်းတေႃႇသူႈတိုၵ်းတေႃး ဢၼ်သိုၵ်းဢမ်ႇၼၢတ်ႈယႂ်ႇ ပေႉၵိၼ်ၵူၼ်းမိူင်း ၼိပ်ႉၸၢၵ်ႈၵူၼ်းမိူင်း တဵၵ်းတဵင်ၵူၼ်းမိူင်းမႃး ပီယၢဝ်းၶၢဝ်းႁိုင် ၶၢဝ်းတၢင်း 70 ပီၼႆႉ သိုၵ်းၼႆႉ ၶီႇၼဵၵ်းတဵၵ်းတဵင် သိုၵ်းမၢၼ်ႈၼႆႉ ပေႉၵိၼ်ၵူၼ်း ၼိပ်ႉၸၢၵ်ႈၵူၼ်း ၶီႇၼဵၵ်းတဵၵ်းတဵင်ၵူၼ်းၼႃႇ ၶၢဝ်းတၢင်း 70 ပီပၢႆၼႆႉ ၵူၼ်းၵူႈၸၢဝ်းၶိူဝ်း ဢၼ်ယူႇၼႂ်းမိူင်းမၢၼ်ႈၼၼ်ႉ လႆႈၶၢမ်ႇတၢမ်ႇ ပီယၢဝ်းၶၢဝ်းႁိုင်မႃး ၶဝ်ဝိူဝ်ႇၼႃႇယဝ်ႉ ၶဝ်ဢိမ်ႇၼႃႇယဝ်ႉ ၶဝ်ၸၢၼ်ႈၼႃႇယဝ်ႉ။ မိူဝ်ႈၼႆႉၼႆႉ ၶဝ်တိုၼ်ႇၵၼ်ၼႃႇ ၶဝ်တိုၼ်ႇၵၼ် ၶဝ်ႁူႉတူဝ်ၵၼ်ၼႃႇ ၶဝ်ဝႃႈ ႁဝ်းဢမ်ႇၶၢမ်ႇဢႃႉ ႁဝ်းဢမ်ႇယွမ်းဢႃႉ တႃႇတေပဵၼ်ၶႃႈၶဝ်ထႅင်ႈၶၢဝ်းယၢဝ်းတႄႉ ႁဝ်းဢမ်ႇယွမ်း ႁဝ်းတိုၼ်းယွမ်း။ ၽိူဝ်ႇၶၢမ်ႇပဵၼ်ၶႃႈၶဝ် တႃႇတၢႆလႃႈ။ ၵွပ်ႈပိူဝ်ႈၵႂၢမ်းၸိူဝ်းၼႆႉ ၶဝ်လၢတ်ႈၼႆႉ ၶဝ်လၢတ်ႈၵၼ်ႁေၵေႃႈ ၶဝ်တေတေႃႇသူႈ တိုၵ်းတေႃး တေႃႇထိုင်ဢွင်ႇပေႉ ၵူၼ်းမိူၵ်ႈ တိုၵ်းတေႃး တေႃႇသူႈ ႁႂ်ႈပေႉၸူၼ် ႁႂ်ႈပေႉၵူၼ်းမိူၵ်ႈၵူၼ်းလိူင်ႇၼႃႇ။ မိူဝ်ႈလဵဝ်ၼႆႉ ပိူၼ်ႈဝႃႈတပ်ႉမၢၼ်ႈဝႃႈ ပိူၼ်ႈဝႃႈ ၵူၼ်းလုၵ်ႉၽိုၼ်ႉၼႆႉ ၵႂၢမ်းမၢၼ်ႈၼႆႉဝႃႈ တပူင်ႇ ၸုမ်းၵူၼ်းႁၢႆႉ ၸုမ်းၵူၼ်းမိူၵ်ႈ ၸုမ်းၸူၼ်ၼႃႇ။ တပူင်ႇၼႆႉ ပဵၼ်ၸုမ်းလုၵ်ႉၽိုၼ်ႉၼၼ်ႉၼႃႇ ၸုမ်းၵူၼ်းဢၼ်ၸုၵ်းယုင်ႈဢူၼ်ၵဝ်းၼႃႇ။ မၢၼ်ႈၼႆႉ သိုၵ်းမၢၼ်ႈၼႆႉ ပဵၼ်ၵူၼ်းၸုၵ်းယုင်ႈဢူၼ်ၵဝ်း၊ သိုၵ်းမၢၼ်ႈၼႆႉ ပဵၼ်ၵူၼ်းၸုၵ်းယုင်ႈဢူၼ်ၵဝ်း ၼႂ်းဝၢၼ်ႈမိူင်း ၶဝ်တေတိုၵ်းပႅတ်ႈ တိုၵ်းပႅတ်ႈႁႂ်ႈလႆႈၼႆဝႃႈ ၵူၼ်းမိူင်းမၢၼ်ႈၶဝ်လၢတ်ႈၸိူင်ႉၼၼ်။ ၵမ်းၼႆႉ ၶဝ်သမ်ႉမႃးသွၼ်ၵၼ် ၶဝ်သွၼ်ၵၼ် မိူဝ်ႈဝႃးၼႆႉ ၶဝ်သွၼ်ၵၼ်ၼႆႉ မီးယူႇသွင်ၶေႃႈၼႃႇ။ ၶႃႈၵေႃႈတေမႃးလၢတ်ႈတင်းသွင်ၶေႃႈ။ ၶေႃႈထီႉၼိုင်ႈၼႆႉ ၶဝ်သွၼ်ၵႃႇထႃႇ သွၼ်ၵႃႇထႃႇပၼ်ၵၼ်ဝႃႈ လွတ်ႈၵႃႇထႃႇၼႆႉ ၵဝ်ႈၵမ်း ၸင်ႇၵွႆႈဢွၵ်ႇႁိူၼ်းၼႃႇ။ လွတ်ႈၵႃႇထႃႇၼႆႉ ၵဝ်ႈၵမ်း ႁေၵေႃႈဢွၵ်ႇႁိူၼ်း။ မၢၵ်ႇၵေႃႈဢမ်ႇတိူဝ်ႉ ပိူၼ်ႈယိုဝ်းၵေႃႈဢမ်ႇတိူဝ်ႉ။ ၵႃႇထႃႇၼႆႉဝႃႈႁိုဝ်ၼႆ ထွမ်ႇၸမ်တူၺ်းၶႃႈၼႃႇ။ ၶႃႈႁဝ်းတႅမ်ႈပဵၼ်လိၵ်ႈတႆးလူင်းၵွၼ်ႇၼႂ်းၾဵတ်ႉပုၵ်ႉ ပေႃးဝႃႈမေႃလိၵ်ႈတႆးၵေႃႈ ဢၢၼ်ႇႁင်းၵူၺ်း။ ၵႃႇထႃႇ လၢၵ်ႈၼၢၵ်ႈဢမ်ႇတိူဝ်ႉ မၢၵ်ႇၵွင်ႈယိုဝ်းဢမ်ႇတိူဝ်ႉ ၼႆၶႃႈၼေႃႈ။ ဝႃႈငၢႆႈငၢႆႈၵူၺ်း ပုတ်ႉထေႃး မေ သတ်ႉတ ပႃႇၵႃႇရမ်ႇ ပုတ်ႉထမ်ႇ သရၼမ်ႇ ၵတ်ႉသႃႇမိ။ ထမ်ႇမေႃး မေ သတ်ႉတ ပႃႇၵႃႇရမ်ႇ ထမ်ႇမမ်ႇ သရၼမ်ႇ ၵတ်ႉသႃႇမိ။ သင်ႇၶေႃး မေ သတ်ႉတ ပႃႇၵႃႇရမ်ႇ သင်ႇၶမ်ႇ သရၼမ်ႇ ၵတ်ႉသႃႇမိ ၼႃႇ။ ဢၼ်ၼႆႉ တႅမ်ႈဝႆႉၼႃႇ တႅမ်ႈႁေၵေႃႈ ၵႅၵ်ႉဝႆႉ ၵႅၵ်ႉဢူမ်သူပ်းဝႆႉ ဝႃႈၵူႈဝၼ်းၵူႈဝၼ်းၼႃႇ ၵႂႃႇတၢင်းလႂ်ၵေႃႈ လွတ်ႈၽေးၵူႈမဵဝ်း။ ပိူၼ်ႈသွၼ်ၵၼ်ၼႃႇ ၶၢဝ်းယၢမ်းတေႃႈလဵဝ်ၼႃႇ ပိူၼ်ႈႁၵ်ႉၵၼ် ပိူၼ်ႈၽွမ်ႉၵၼ် ပိူၼ်ႈၸွႆႈၵၼ်ၼႃႇ ပုၼ်ႈတႃႇဢွင်ႇပေႉ ပုၼ်ႈတႃႇလွတ်ႈၽေး။ ဢၼ်ၼႆႉ ၵူႈၵေႃႉၵေႃႈ ဢဝ်လွတ်ႈလႆႈၼႃႇ။ ႁဝ်းၶႃႈတေဝႃႈဝႆးဝႆးတူၺ်း။ ပုတ်ႉထေႃး မေ သတ်ႉတ ပႃႇၵႃႇရမ်ႇ ပုတ်ႉထမ်ႇ သရၼမ်ႇ ၵတ်ႉသႃႇမိ။ ထမ်ႇမေႃး မေ သတ်ႉတ ပႃႇၵႃႇရမ်ႇ ထမ်ႇမမ်ႇ သရၼမ်ႇ ၵတ်ႉသႃႇမိ။ သင်ႇၶေႃး မေ သတ်ႉတ ပႃႇၵႃႇရမ်ႇ သင်ႇၶမ်ႇ သရၼမ်ႇ ၵတ်ႉသႃႇမိ ၼႃႇ။ လွတ်ႈၼႆႉ လွတ်ႈၼမ်ၼမ်ၶႃႈၼႃႇ။ ဝႃႈထႅင်ႈၵမ်း ဢဝ်သၢမ်ပႅၼ်ႇ တႅမ်ႈဝႆႉၶႃႈၼႃႇ။ ပုတ်ႉထေႃး မေ သတ်ႉတ ပႃႇၵႃႇရမ်ႇ ပုတ်ႉထမ်ႇ သရၼမ်ႇ ၵတ်ႉသႃႇမိ။ ထမ်ႇမေႃး မေ သတ်ႉတ ပႃႇၵႃႇရမ်ႇ ထမ်ႇမမ်ႇ သရၼမ်ႇ ၵတ်ႉသႃႇမိ။ သင်ႇၶေႃး မေ သတ်ႉတ ပၵႃႇရင်ႇ သင်ႇၶမ်ႇ သရၼင်ႇ ၵၸ်ႉသႃႇမိ ၼႃႇ သၢမ်ပႅၼ်ႇၼေႃႈၶႃႈ။ ၶႃႈဢၢၼ်ႇၼႆႉ သၢမ်ပႅၼ်ႇၼႃႇ သူၸဝ်ႈၵေႃႈ ၵျၢၵ်ႈႁင်းၵူၺ်းလႄႈၼႃႇ ၵျၢၵ်ႈႁင်းၵူၺ်းၼႃႇ ၵျၢၵ်ႈႁင်းၵူၺ်း။ ပေႃးၵျၢၵ်ႈလႆႈ ဝႃႈငၢႆႈငၢႆႈၵူၺ်း ပုတ်ႉထမ်ႇ ပုတ်ႉထေႃး မေႇ သတ်ႉတပႃႇၵႃႇရင်ႇ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ။ ထမ်ႇမေႃး မေႇ သတ်ႉတပႃႇၵႃႇရင်ႇ ထမ်ႇမင်ႇ သရၼင်ႇ ၵၸ်ႉသႃႇမိ။ သင်ႇၶေႃး မေႇ သတ်ႉတ သရ ၵၼ်ႇတေႃးၶႃႈ သင်ႇၶေႃး မေႇ သတ်ႉတပႃႇၵႃႇရင်ႇ သင်ႇၶင်ႇ သရၼင်ႇ ၵၸ်ႉသႃႇမိ။ ပုတ်ႉထေႃး မေႇ သတ်ႉတပႃႇၵႃႇရင်ႇ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ။ ထမ်ႇမေႃး မေႇ သတ်ႉတပႃႇၵႃႇရင်ႇ ထမ်ႇမင်ႇ သရၼင်ႇ ၵၸ်ႉသႃႇမိ။ သင်ႇၶေႃး မေႇ သတ်ႉတပႃႇၵႃႇရင်ႇ သင်ႇၶင်ႇ သရၼင်ႇ ၵၸ်ႉသႃႇမိ။ ပုတ်ႉထေႃး မေႇ သတ်ႉတပႃႇၵႃႇရင်ႇ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ။ ထမ်ႇမေႃး မေႇ သတ်ႉတပႃႇၵႃႇရင်ႇ ထမ်ႇမင်ႇ သရၼင်ႇ ၵၸ်ႉသႃႇမိ။ သင်ႇၶေႃး မေႇ သတ်ႉတပႃႇၵႃႇရင်ႇ သင်ႇၶင်ႇ သရၼင်ႇ ၵၸ်ႉသႃႇမိ။ ပုတ်ႉထေႃး မေႇ သတ်ႉတပႃႇၵႃႇရင်ႇ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ။ ထမ်ႇမေႃး မေႇ သတ်ႉတပႃႇၵႃႇရင်ႇ ထမ်ႇမင်ႇ သရၼင်ႇ ၵၸ်ႉသႃႇမိ။ သင်ႇၶေႃး မေႇ သတ်ႉတပႃႇၵႃႇရင်ႇ သင်ႇၶင်ႇ သရၼင်ႇ ၵၸ်ႉသႃႇမိ။ ဝႃႈၸိူင်ႉၼႆၼႃႇ လွတ်ႈတိၵ်းတိၵ်းဢိူဝ်ႈ။ ပေႃးပဵၼ်ၵူၼ်းသိုၵ်းၶဝ် ဢၼ်တိုၵ်းၵၼ်ၼေႃႈ တိုၵ်းယၢၼ်ႇသူႇၼၼ်ႉၵေႃႈ လွတ်ႈၸပ်းသူပ်းႁေ တိုၵ်းတိၵ်းတိၵ်းဢိူဝ်ႈၼႃႇ။ ဢဝ်မိုဝ်းၼိဝ်ႉၸီႉႁဝ်း ယိပ်းၼဵၼ်ၵွင်ႈဝႆႉႁေၵေႃႈလွတ်ႈ။ ပုတ်ႉထေႃး မေႇ သတ်ႉတပႃႇၵႃႇရင်ႇ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ။ ထမ်ႇမေႃး မေႇ သတ်ႉတပႃႇၵႃႇရင်ႇ ထမ်ႇမင်ႇ သရၼင်ႇ ၵၸ်ႉသႃႇမိ။ သင်ႇၶေႃး မေႇ သတ်ႉတပႃႇၵႃႇရင်ႇ သင်ႇၶင်ႇ သရၼင်ႇ ၵၸ်ႉသႃႇမိ။ လွတ်ႈၸိူင်ႉၼႆတိၵ်းတိၵ်း။ ပုတ်ႉထေႃး မေႇ သတ်ႉတပႃႇၵႃႇရင်ႇ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ။ ထမ်ႇမေႃး မေႇ သတ်ႉတပႃႇၵႃႇရင်ႇ ထမ်ႇမင်ႇ သရၼင်ႇ ၵၸ်ႉသႃႇမိ။ သင်ႇၶေႃး မေႇ သတ်ႉတပႃႇၵႃႇရင်ႇ သင်ႇၶင်ႇ သရၼင်ႇ ၵၸ်ႉသႃႇမိ။ လွတ်ႈတိၵ်းတိၵ်းၼႃႇ လွတ်ႈတိၵ်းတိၵ်း။ ႁဝ်းလူဝ်ႇမီးသတိႁေ လွတ်ႈတိၵ်းတိၵ်း။ ႁဝ်းတိုၵ်းသိုၵ်းၼႆႉ ယႃႇပေၸႂ်တဵၼ်ႈ ယႃႇပေၸႂ်သၼ်ႇ ယႃႇပေၵူဝ် တင်ႈသတိလီလီ မီးသမႃႇထိလီလီ တူဝ်ၼိမ်ၸႂ်ၼိမ်။ ပေႃးတူဝ်ၼိမ်ၸႂ်ၼိမ်ယဝ်ႉ ဝႆႉႁူလႅတ်းတႃလႅတ်း တူဝ်လႅတ်းမိုဝ်းလႅတ်း သတိလီလီ ယၢၼ်ႇသူႇၼၼ်ႉ ပေႃးၶိုၼ်ႈမႃးၼႆႉ ႁဝ်းႁၼ်ယူႇ ႁဝ်းယႃႇပေၵႂႃႇယိုဝ်းၵမ်းလဵဝ် ႁဝ်းယိူင်းၶႅမ်ႉၶႅမ်ႉ ယိူင်းၶႅမ်ႉၶႅမ်ႉ မိူဝ်ႈလႂ်မၼ်းမႃးသိုဝ်ႈမႅင်းမူၼ်းၵွင်ႈႁဝ်းၼၼ်ႉၼႃႇ ပေႃးသိုဝ်ႈမႅင်းမူၼ်းၵွင်ႈႁဝ်း ႁဝ်းၸင်ႇၵွႆႈလၼ်ႇပၢင်ႇၼႆႉ ၸပ်းမၼ်းၵမ်းလဵဝ်ၼႃႇ။ ပေႃးႁဝ်းႁၼ်တူင်ႉယုၵ်ႉယုၵ်ႉ ႁဝ်းၼႅတ်ႈယိုဝ်းၼႆႉ မၼ်းပႅပ်ႉႁႄႉၼႃႇ။ ၵူၼ်းၼႂ်းၵမ်ႇၽႃႇ ဢၼ်ပိူၼ်ႈတိုၵ်းၵၼ်ၼႆႉ ပိူၼ်ႈၼႅတ်ႈၶႃႈ။ ၵူၼ်းဢၼ်ယိုဝ်းတူင်ႉတူင်ႉတင်ႈတင်ႈၼၼ်ႉ ယိုဝ်းဢဝ်သဵင်မၼ်းၵေႃႈ သဵင်မၢၵ်ႇၵွင်ႈၼမ် သဵင်ၵေႃႈလင် မၼ်းၵေႃႈတိူဝ်ႉယၢၼ်ႇသူႇ။ ပေႃးႁဝ်းၶႂ်ႈႁႂ်ႈတိူဝ်ႉၼႆ ႁဝ်းယၵ်ႉတူၺ်းလီလီ လွမ်တူၺ်းမၼ်းလီလီ။ ပေႃးႁဝ်းႁၼ်မၼ်းၼေႃႈ ႁဝ်းယႃႇပေၽႅပ်ႉတႃ တူၺ်းဝႆႉမၼ်းလီလီ။ မိူဝ်ႈလႂ်မၼ်းပျႃးတူဝ်မၼ်းမႃးလီလီ ႁဝ်းၵေႃႈ ၼၢဝ်ၼဵၼ်ၵွင်ႈႁဝ်းၼႃႇ တမ်းၼႂ်းၵမ်းလဵဝ် ၸပ်းၵေႃႈႁူဝ်မၼ်းၼႃႇ မၼ်းၵေႃႈလူမ်ႉလူင်းၵမ်းလဵဝ်။ ပၼ်ဢတိၵ်ႈထီႇဢိတ်းၼိုင်ႈၶႃႈ ဢႃႇၸၢၼ်ႇ။ ပေႃႈသြႃႇၵေႃႈၶႂ်ႈထုၵ်ႇဢိူဝ်ႈ။ ပေႃးသူႁူႉပၼ်ပေႃႈသြႃႇၽွင်ႈလႄႈ ပေႃႈသြႃႇၵေႃႈယွၼ်းသူၵူႈၵေႃႉ။ ပေႃႈသြႃႇၵေႃႈၶႂ်ႈထုၵ်ႇ။ ပေႃးပေႃႈသြႃႇႁူႉလႄႈ ပေႃႈသြႃႇတေပၼ်ၵူႈပၢတ်ႈဢႃႈ ပၼ်ၵူႈၵေႃႉ ႁႂ်ႈလႆႈထုၵ်ႇၵူႈၵေႃႉ ႁႂ်ႈလႆႈပဵၼ်သထေးၵူႈၵေႃႉ ႁႂ်ႈလႆႈသိုဝ်ႉႁိူၼ်းၵူႈၵေႃႉ မီးလူတ်ႉမီးၵႃး မီးႁိူၼ်းမီးယေးၼႃႇ။ ထီႇၼႆႉ မၼ်းပဵၼ်တၢင်းၵျေႃႇၵူၺ်းၼႃႇ မၼ်းပဵၼ်တၢင်းၵျေႃႇ။ ပေႃးၼႂ်းၸႂ်ႁဝ်းၶုၵ်းၸႂ်လႄႈ ၵေႃႈသိုဝ်ႉၼၼ်ႉၼႃႇ မၼ်းပဵၼ်တၢင်းၵျေႃႇၼႃႇ။ ၶႂ်ႈသိုဝ်ႉၵေႃႈ ဢၼ်ၼႂ်းၸႂ်ႁဝ်းပေႃႇမႃးၼၼ်ႉၼႃႇ သိုဝ်ႉၼၼ်ႉၼႃႇ ၼႃႇ။ ၵမ်းၼႆႉသမ်ႉ မိူဝ်ႈၼႆႉ လူင်းၵႃႇထႃႇသွင်ဢၼ်ၼႃႇ လူင်းၵႃႇထႃႇသွင်ဢၼ်။ ၵႃႇထႃႇဢၼ်ထီႉသွင်ၼႆႉ သမ်ႉပဵၼ်ၵႃႇထႃႇမီးငိုၼ်းမီးၶမ်း။ ၵႃႇထႃႇမီးငိုၼ်းမီးၶမ်းၼႆႉ ႁႂ်ႈလွတ်ႈ 56 ၵမ်းၼႆဝႃႈ၊ လွတ်ႈ 56 ၵမ်းၼႃႇ။ ပေႃးသြႃႇတေလွတ်ႈၼႄသူၸဝ်ႈ ႁႂ်ႈသူၸဝ်ႈမေႃဝႆႉ။ ၵႃႇထႃႇမီးငိုၼ်းလၢၼ်ႉၼႃႇ၊ ၵႃႇထႃႇမီးငိုၼ်းလၢၼ်ႉ။ သမ်ႇပၸိသႃႇမိ ၼ သင်ႇသိမေႃး ၽုမ်ႇမႃႇၸ မႁႃႇတေႇဝႃႇ သပ်ႉပေႇ ယၵ်ႉၶႃႇ ပလႃႇယၼ်ႇတိ။ ၽုမ်ႇမႃႇၸ မႁႃႇတေႇဝႃႇ ဢၽိလႃႇၽႃႇ ၽဝၼ်ႇတုမေႇ။ မႁႃႇပုင်ႇၺေႃး မႁႃႇလႃႇၽေႃး ၽဝၼ်ႇတုမေႇ။ မိတေႇ ၽႃႇႁု ႁတိ ပုတ်ႉထ မဢဢု ၼမေႃး ပုတ်ႉထႃႇယ။ ဝိရထယေႃး ဝိရၶေႃးၼယင်ႇ ဝိရႁိင်ႇသႃႇ ဝိရထႃႇသီႇ ဝိရထႃႇသႃႇ ဝိရဢိထိယေႃး ပုတ်ႉထသ မႃႇၼိမႃႇမ ပုတ်ႉထသ သႂႃႇႁူမ်။ သမ်ႇပၸိသႃႇမိ ၽဵင်ႇၽဵင်ႇၽႃႇၽႃႇ ႁႃႇႁႃႇလိုဝ်ႇလိုဝ်ႇ။ သမ်ႇပၸိသႃႇမိ ၼ သင်ႇသိမေႃး ၽုမ်ႇမႃႇၸ မႁႃႇတေႇဝႃႇ သပ်ႉပေႇ ယၵ်ႉၶႃႇ ပလႃႇယၼ်ႇတိ။ ၽုမ်ႇမႃႇၸ မႁႃႇတေႇဝႃႇ ဢၽိလႃႇၽႃႇ ၽဝၼ်ႇတုမေႇ။ မႁႃႇပုင်ႇၺေႃး မႁႃႇလႃႇၽေႃး ၽဝၼ်ႇတုမေႇ။ မိတေႇ ၽႃႇႁု ႁတိ ပုတ်ႉထ မဢဢု ၼမေႃး ပုတ်ႉထႃႇယ။ ဝိရထယေႃး ဝိရၶေႃးၼယင်ႇ ဝိရႁိင်ႇသႃႇ ဝိရထႃႇသီႇ ဝိရထႃႇသႃႇ ဝိရဢိထိယေႃး ပုတ်ႉထသ မႃႇၼိမႃႇမ ပုတ်ႉထသ သႂႃႇႁူမ်။ သမ်ႇပၸိသႃႇမိ ၽဵင်ႇၽဵင်ႇၽႃႇၽႃႇ ႁႃႇႁႃႇလိုဝ်ႇလိုဝ်ႇ။ သမ်ႇပၸိသႃႇမိ ၼ သင်ႇသိမေႃး ၽုမ်ႇမႃႇၸ မႁႃႇတေႇဝႃႇ သပ်ႉပေႇ ယၵ်ႉၶႃႇ ပလႃႇယၼ်ႇတိ။ ၽုမ်ႇမႃႇၸ မႁႃႇတေႇဝႃႇ ဢၽိလႃႇၽႃႇ ၽဝၼ်ႇတုမေႇ။ မႁႃႇပုင်ႇၺေႃး မႁႃႇလႃႇၽေႃး ၽဝၼ်ႇတုမေႇ။ မိတေႇ ၽႃႇႁု ႁတိ ပုတ်ႉထ မဢဢု ၼမေႃး ပုတ်ႉထႃႇယ။ ဝိရထယေႃး ဝိရၶေႃးၼယင်ႇ ဝိရႁိင်ႇသႃႇ ဝိရထႃႇသီႇ ဝိရထႃႇသႃႇ ဝိရဢိထိယေႃး ပုတ်ႉထသ မႃႇၼိမႃႇမ ပုတ်ႉထသ သႂႃႇႁူမ်။ သမ်ႇပၸိသႃႇမိ ၽဵင်ႇၽဵင်ႇၽႃႇၽႃႇ ႁႃႇႁႃႇလိုဝ်ႇလိုဝ်ႇ။ သမ်ႇပၸိသႃႇမိ ၼ သင်ႇသိမေႃး ၽုမ်ႇမႃႇၸ မႁႃႇတေႇဝႃႇ သပ်ႉပေႇ ယၵ်ႉၶႃႇ ပလႃႇယၼ်ႇတိ။ ၽုမ်ႇမႃႇၸ မႁႃႇတေႇဝႃႇ ဢၽိလႃႇၽႃႇ ၽဝၼ်ႇတုမေႇ။ မႁႃႇပုင်ႇၺေႃး မႁႃႇလႃႇၽေႃး ၽဝၼ်ႇတုမေႇ။ မိတေႇ ၽႃႇႁု ႁတိ ပုတ်ႉထ မဢဢု ၼမေႃး ပုတ်ႉထႃႇယ။ ဝိရထယေႃး ဝိရၶေႃးၼယင်ႇ ဝိရႁိင်ႇသႃႇ ဝိရထႃႇသီႇ ဝိရထႃႇသႃႇ ဝိရဢိထိယေႃး ပုတ်ႉထသ မႃႇၼိမႃႇမ ပုတ်ႉထသ သႂႃႇႁူမ်။ သမ်ႇပၸိသႃႇမိ ၽဵင်ႇၽဵင်ႇၽႃႇၽႃႇ ႁႃႇႁႃႇလိုဝ်ႇလိုဝ်ႇ။ သမ်ႇပၸိသႃႇမိ ၼ သင်ႇသိမေႃး ၽုမ်ႇမႃႇၸ မႁႃႇတေႇဝႃႇ သပ်ႉပေႇ ယၵ်ႉၶႃႇ ပလႃႇယၼ်ႇတိ။ ၽုမ်ႇမႃႇၸ မႁႃႇတေႇဝႃႇ ဢၽိလႃႇၽႃႇ ၽဝၼ်ႇတုမေႇ။ မႁႃႇပုင်ႇၺေႃး မႁႃႇလႃႇၽေႃး ၽဝၼ်ႇတုမေႇ။ မိ တေ ၽႃႇႁု ႁ တိ ပုတ်ႉထ မ ဢ ဢု ၼ မေႃး ပုတ်ႉထႃႇယ ဝိရ ထ ယေႃး ဝိရ ၶေႃး ၼ ယင်ႇ ဝိရ ႁိင်ႇသႃႇ ဝိရ ထႃႇသီႇ ဝိရ ထႃႇသႃႇ ဝိရ ဢိတ်ႉထိယေႃး ပုတ်ႉထသ်သ မႃႇၼိ မႃႇမ ပုတ်ႉထသ်သ သႂႃႇႁူမ်ႇ သမ်ႇပၸိတ်ႉသႃႇမိ ၽိင်ႈၽိင်ႈၽႃႈၽႃႈ ႁႃႈႁႃႈလိုဝ်ႈလိုဝ်ႈ။ သမ်ႇပၸိတ်ႉသႃႇမိ ၼ သင်ႇသိမေႃး ၽုမ်ႇမႃႇၸ မႁႃႇတေႇဝႃႇ သပ်ႉပေႇ ယၵ်ႉၶႃႇ ပလႃႇယၼ်ႇတိ ၽုမ်ႇမႃႇၸ မႁႃႇတေႇဝႃႇ ဢၽိလႃႇၽႃႇ ၽဝၼ်ႇတု မေႇ။ မႁႃႇပုင်ႇၺေႃး မႁႃႇလႃႇၽေႃး ၽဝၼ်ႇတု မေႇ။ မိ တေ ၽႃႇႁု ႁ တိ ပုတ်ႉထ မ ဢ ဢု ၼ မေႃး ပုတ်ႉထႃႇယ ဝိရ ထ ယေႃး ဝိရ ၶေႃး ၼ ယင်ႇ ဝိရ ႁိင်ႇသႃႇ ဝိရ ထႃႇသီႇ ဝိရ ထႃႇသႃႇ ဝိရ ဢိတ်ႉထိယေႃး ပုတ်ႉထသ်သ မႃႇၼိ မႃႇမ ပုတ်ႉထသ်သ သႂႃႇႁူမ်ႇ သမ်ႇပၸိတ်ႉသႃႇမိ ၽိင်ႈၽိင်ႈၽႃႈၽႃႈ ႁႃႈႁႃႈလိုဝ်ႈလိုဝ်ႈ။ သမ်ႇပၸိတ်ႉသႃႇမိ ၼ သင်ႇသိမေႃး ၽုမ်ႇမႃႇၸ မႁႃႇတေႇဝႃႇ သပ်ႉပေႇ ယၵ်ႉၶႃႇ ပလႃႇယၼ်ႇတိ ၽုမ်ႇမႃႇၸ မႁႃႇတေႇဝႃႇ ဢၽိလႃႇၽႃႇ ၽဝၼ်ႇတု မေႇ။ မႁႃႇပုင်ႇၺေႃး မႁႃႇလႃႇၽေႃး ၽဝၼ်ႇတု မေႇ။ မိ တေ ၽႃႇႁု ႁ တိ ပုတ်ႉထ မ ဢ ဢု ၼ မေႃး ပုတ်ႉထႃႇယ ဝိရ ထ ယေႃး ဝိရ ၶေႃး ၼ ယင်ႇ ဝိရ ႁိင်ႇသႃႇ ဝိရ ထႃႇသီႇ ဝိရ ထႃႇသႃႇ ဝိရ ဢိတ်ႉထိယေႃး ပုတ်ႉထသ်သ မႃႇၼိ မႃႇမ ပုတ်ႉထသ်သ သႂႃႇႁူမ်ႇ သမ်ႇပၸိတ်ႉသႃႇမိ ၽိင်ႈၽိင်ႈၽႃႈၽႃႈ ႁႃႈႁႃႈလိုဝ်ႈလိုဝ်ႈ။ ဢၼ်ၼႆႉပဵၼ်ၶႃႇထႃႇ မီးငိုၼ်းလၢၼ်ႉၶႃႈ။ ပေႃးၽႂ်လွတ်ႈၼႆ မီးငိုၼ်းလၢၼ်ႉ၊ ပေႃးၽႂ်ၶႂ်ႈမီးငိုၼ်းလၢၼ်ႉၵေႃႈ လွတ်ႈ 56 ၵမ်း၊ လွတ်ႈ 65 ၵမ်း ၵူႈဝၼ်း ၵူႈဝၼ်း။ ၵၢင်ၼႂ် လွတ်ႈ 56၊ ၵၢင်ၶမ်ႈ လွတ်ႈ 65 ၼႃႇ၊ လွတ်ႈၵူႈဝၼ်း ၵူႈဝၼ်း။ ပဵၼ်ၶႃႇထႃႇ မီးငိုၼ်းလၢၼ်ႉ၊ ၶႃႇထႃႇ မီးငိုၼ်းလၢၼ်ႉၼႃႇ။ ၵၢင်ၼႂ် လွတ်ႈ 56၊ ၵၢင်ၶမ်ႈ လွတ်ႈ 65၊ 65 ပႅၼ်ႇ လွတ်ႈၵူႈဝၼ်း ၵူႈဝၼ်း။ မီးၸဝ်ႈၶွင်လၢၼ်ႉဢီႈယႃၵေႃႈ မၼ်းၸဝ်ႈယုမ်ႇယမ်ၼႃႇ လွတ်ႈဢၼ်ၼႆႉ လွတ်ႈၵူႈဝၼ်း ၵူႈဝၼ်း။ ၵၢင်ၼႂ်ၵေႃႈ လွတ်ႈ 56 ၵမ်း၊ ၵၢင်ၶမ်ႈႁမ်ႉၶိုၼ်း လွတ်ႈ 65 ၵမ်း ႁဵတ်းၼႆဝႃႈ။ မၼ်းႁဵတ်းပၢႆးမၢၵ်ႈမီး ပွင်ဢီႈယႃၶၢႆၶႃႈ။ လႆႈဝႃႈ မၼ်းပဵၼ်ၵူၼ်းၶႅၼ်းၸႂ်ၵေႃႉၶႃႈၼႃႇ။ ၶႂ်ႈဝႃႈပဵၼ်ၵူၼ်းမီးတႄႉတႄႉဝႃႈဝႃႈၵေႃႈလႆႈၼႃႇ။ ပေႃးဝႃႈ ႁဝ်းၶႃႈမိူဝ်းလႄႇႁိူၼ်းၼႆႉ သူၼ်ၵေႃႈၼမ်ၼႃႇ၊ သိုဝ်ႉဝႆႉသူၼ်ၼမ်ၸႃႉ၊ ၵႃးၵေႃႈမီးသၢမ်ၵၼ်း။ ယဝ်ႉ ဢီႈယၢင်ၼႆႉၵေႃႈ ဢီႈယၢင်ၼႆႉ ၶၢႆၸွတ်ႇတူဝ်ႈမိူင်းထႆးၼႆႉၼႃႇ၊ ၵႂႃႇၵူႈဝဵင်း ဢီႈယၢင်ၼႆႉ ဢီႈယၢင်မၼ်းဢၼ်ပွင်ၼႆႉ လႆႈဝႃႈ ယႃထိူၼ်ႇယႃၶိူဝ်းၼႆႉ ယႃတႆးၼႆႉ မၼ်းပွင်ၶၢႆၼႆႉၼႃႇ၊ လႆႈဝႃႈၶၢႆလီဝႆႉၼႃႇ။ ၼႆႉလွတ်ႈၵႃႇထႃႇၼႆႉၶႃႈ။ မၼ်းၸဝ်ႈၵေႃႈ မိူင်းပႆႇပဵၼ်ၵူၼ်းမီးၼႆႉ ၵႂႃႇလွင်းသွမ်းမုၼ်ၸဝ်ႈ ၵႂႃႇလၢတ်ႈမုၼ်ၸဝ်ႈဝႃႈ ဢိူဝ်ႈ ၸဝ်ႈသြႃႇဢိူၺ်း ၶႃႈၼႆႉ တေၼႃႈႁိူၼ်းမႂ်ႇ ၶႂ်ႈမၢၵ်ႈၶႂ်ႈမီး ၶႂ်ႈပဵၼ်ၵူၼ်းမၢၵ်ႈၵူၼ်းမီး ၸဝ်ႈသြႃႇမဵတ်ႉတႃႇပၼ် ၶူဝ်းသွင်ႇလီႁေမဵဝ်းၵႃႈၼႆ။ ၵမ်းၼႆႉ မုၼ်ၸဝ်ႈၵေႃႈဝႃႈ တၵႃႇဢိူၺ်း ၶူဝ်းသွင်ႇၼႆႉ မေႃလိုမ်း ႁဝ်းမုၼ်ၸဝ်ႈၵေႃႈဢမ်ႇပၼ်၊ ႁဝ်းတေပၼ်ၵႃႇထႃႇဢိူဝ်ႈ။ ၵႃႇထႃႇၼႆႉ ပေႃးတၵႃႇလွတ်ႈလႆႈၵေႃႈ ဢၼ်ၼင်ႇတၢင်းလူဝ်ႇတၵႃႇမီးၼၼ်ႉ လႆႈပျေႉၸုင်ႇတဵမ်ထူၼ်ႈၵူႈမဵဝ်း။ လႆႈပႄႉဝႃႉ ပႄႉၸုင်ႇ တဵမ်ထူၼ်ႈၵူႈလွင်ႈၶႃႈယဝ်ႉ။ ပေႃးတၵႃႇလွတ်ႈလႆႈၼႆႉ မၼ်းၸဝ်ႈၵေႃႈလႆႈ တႅမ်ႈပၼ်ၵႃႇထႃႇငိုၼ်းလၢၼ်ႉၼႆႉၶႃႈ မၼ်းတေမႃးလွတ်ႈၼႃႇ ၵႃႇထႃႇငိုၼ်းလၢၼ်ႉၼႆႉၼႃႇ။ ၵႃႇထႃႇငိုၼ်းလၢၼ်ႉၼႆႉၵေႃႈ မီးမိူဝ်ႈပၢၼ်ၽြႃးပဵၼ်ၸဝ်ႈၵတ်ႉသပပုၼ်ႉၼႃႇ မႃးၼႂ်းသိုဝ်ႈပိုၼ်းၽြႃးပဵၼ်ၸဝ်ႈၵတ်ႉသပၼႃႇ။ မိူဝ်ႈပၢၼ်ၽြႃးပဵၼ်ၸဝ်ႈၵတ်ႉသပၼႆႉ ၵူၼ်းယုမ်ႇယမ်သႃႇသၼႃႇၼႆႉၵေႇၼႃႇ ၵူၼ်းၼႆႉၸင်ႇၶႂ်ႈမၢၵ်ႈၶႂ်ႈမီးၼႃႇ ၵူၼ်းၵႃႉၵူၼ်းၶၢႆၼႆႉ ယွၼ်းၶွင်လီတီႈၽြႃးပဵၼ်ၸဝ်ႈတိၵ်းတိၵ်းဢႃႉ။ ၽြႃးပဵၼ်ၸဝ်ႈ မိူဝ်ႈပၢၼ်ၽြႃးပဵၼ်ၸဝ်ႈၵတ်ႉသပၼႆႉ လွတ်ႈၵႃႇထႃႇၼႆႉ သွၼ်ပၼ်တၵႃႇ ၵမ်းၼႆႉၼႃႇ ႁူဝ်ၶေႃႈထီႉသွင် ႁူဝ်ၶေႃႈထီႉသွင်ၼႆႉ ႁူဝ်ၶေႃႈထီႉသွင် မိူဝ်ႈၶမ်ႈဝႃး ၶဝ်ဢွၵ်ႇမႃးသွၼ်ၵၼ်ၼႃႇ လၢႆးႁဵတ်းသိူဝ်ႈၼႆႉ ပေႃးႁဵတ်းဢႃႈ ယိုဝ်းဢမ်ႇၶဝ်ႈၶႃႈ။ မၢၵ်ႇၵွင်ႈၼႆႉ ယိုဝ်းဢမ်ႇၶဝ်ႈ၊ မၢၵ်ႇၵွင်ႈၼႆႉ ယိုဝ်းဢမ်ႇၶဝ်ႈၶႃႈ။ ဢၼ်ၼႆႉ ႁဵတ်းဢဝ်ႁင်းၽႂ်ႁင်းမၼ်းၶႃႈၼႃႇ။ ဢဝ်သိူဝ်ႈသွင်တူဝ်ၼႆႉ ႁဵတ်းၶႃႈ။ သိူဝ်ႈၸိူင်ႉလုင်းသႅၼ်ၼုင်ႈၼႆႉ သွင်တူဝ် ဢဝ်သွၼ်ႉၵၼ်ႁႂ်ႈႁဵတ်းၼႃႇ။ ၼႂ်းၸေႈၼႆႉ ၸေႈမဵဝ်းၼႆႉၼႆႉ ၸေႈ A4 ၼႆႉ ၸေႈၼႆႉၶႃႈၼႃႇ ဢဝ် 150 ဝႂ်ၶႃႈ။ ၼပ်ႉႁႂ်ႈလႆႈ 150 ၽႅၼ်ႇၼႃႇ၊ ၼပ်ႉႁႂ်ႈလႆႈ 150 ၽႅၼ်ႇ။ ယဝ်ႉၵေႃႈ ဢဝ်ၵေႃႇၼႆႉ တိတ်းၸပ်းၵၼ် ၵူႈၽႅၼ်ႇ ၵူႈၽႅၼ်ႇၶႃႈ။ တၢင်းၼႃမၼ်း ႁႂ်ႈလႆႈ 150 ၽႅၼ်ႇ။ ယဝ်ႉၵေႃႈ ဢဝ်မႃးသႂ်ႇတီႈဢူၵ်းၼႆႉၶႃႈ၊ ဢဝ်မႃးသႂ်ႇတီႈဢူၵ်းၼႆႉၶႃႈ၊ ၼႆႉ ဢဝ်သႂ်ႇတီႈဢူၵ်းၼႃႇ။ မၼ်းသႂ်ႇလႆႈသွင်ၽႅၼ်ႇၶႃႈၼႆႉ၊ သႂ်ႇၵႃႈၼႆႉၽႅၼ်ႇၼိုင်ႈ၊ သႂ်ႇၵႃႈၼႆႉၽႅၼ်ႇၼိုင်ႈၼႃႇ၊ သႂ်ႇဝႆႉတီႈဢူၵ်းၼႆႉ။ သင်ဝႃႈပိူၼ်ႈယိုဝ်းမႃး မၼ်း မၢၵ်ႇၵွင်ႈၼႆႉ ပေႃးမၼ်းမႃးတိူဝ်ႉသႂ်ႇၸေႈၼႆႉ မၼ်းၶဝ်ႈၶႃႈ။ မၼ်း မၢၵ်ႇၵွင်ႈဢၼ်ပိူၼ်ႈယိုဝ်းသိုၵ်းၼႆႉၼႃႇ၊ မၢၵ်ႇၵွင်ႈဢၼ်ပိူၼ်ႈယိုဝ်းၵၼ်ၼႆႉ မၼ်းမႃးတိူဝ်ႉသႂ်ႇၸေႈၼႆႉ ပေႃးဝႃႈ 150 ၽႅၼ်ႇၼႆႉ ႁၢမ်းမီးထႅင်ႈၽႅၼ်ႇသွင်ထၢပ်ႈ၊ ၽႅၼ်ႇဢၼ်ပဵၼ်သိူဝ်ႈၶဝ်ၼၼ်ႉ ပေႃးပဵၼ်ၵူၼ်းသိုၵ်းၵေႃႈ သိူဝ်ႈသိုၵ်းသွင်ၽိုၼ်ၼၼ်ႉၼႃႇ သွင်ထၢပ်ႈၼၼ်ႉၼႃႇ ႁဵတ်းႁႂ်ႈၵူၺ်းၼႃႇ။ ႁဵတ်းၸိူင်ႉၼႆဝႃႈ ၸေႈမဵဝ်းၼႆႉၶႃႈ ၸေႈ A4 ၼႆႉ ဢၼ်ၼႆႉ ႁႄႉလႆႈ ႁႄႉၵႃႈၼႆႉဢၼ်ၼိုင်ႈၼႃႇ၊ ႁႄႉၵႃႈၼႆႉဢၼ်ၼိုင်ႈ၊ ၵႃႈၼႆႉၼႆႉ မီးႁူဝ်ၸႂ်ၵူၼ်းၶႃႈၼႆႉ ႁႄႉဝႆႉၵမ်း ႁႄႉဝႆႉၵႃႈၼႆႉဢၼ်ၼိုင်ႈ၊ လႄႈၵေႃႈ ႁႄႉဝႆႉၵႃႈၼႆႉဢၼ်ၼႃႇ။ ယဝ်ႉၵေႃႈ တၢင်းလင်ၵေႃႈမိူၼ်ၵၼ်ၼႃႇ၊ တၢင်းၵွင်းလင်ၶဝ်ၵေႃႈ ႁႄႉ ဢဝ်ၸေႈၸိူင်ႉၼႆ တၢင်းၼႃမၼ်း 150 ဝႂ် 50 ၽႅၼ်ႇ၊ ဢဝ်ၵေႃႇႁႂ်ႈၸပ်းၵၼ်မူတ်းမူတ်းၼႃႇ၊ ဢဝ်ၵေႃႇၼႆႉ တႃးႁႂ်ႈၸပ်းၵၼ်မူတ်းမူတ်း။ ယဝ်ႉၵေႃႈ သိူဝ်ႈသွင်ၽိုၼ်ၼၼ်ႉ ႁႂ်ႈဢဝ်မိုဝ်းၶဝ်ၼႆႉ ဢဝ်ၶဵမ်ယဵပ်ႉ ယဵပ်ႉႁႂ်ႈၸပ်းၵၼ်မူတ်းမူတ်းၶႃႈ။ သိူဝ်ႈသွင်ၽိုၼ်ၼႆႉ ယဵပ်ႉႁႂ်ႈပဵၼ်ၽိုၼ်လဵဝ်။ ႁဵဝ်ႈ ပေႃးမႃးၼုင်ႈၵေႃႈ ဢၼ်ၼႆႉ မၢၵ်ႇၵွင်ႈယိုဝ်းဢမ်ႇၶဝ်ႈၶႃႈၼႃႇ။ ပေႃးဝႃႈ မၢၵ်ႇၵွင်ႈဢၼ်ၶဝ်ယိုဝ်းၵၼ်တူဝ်လဵဝ်ၼႆႉတႄႉ မၼ်းယိုဝ်းဢမ်ႇၶဝ်ႈၼႃႇ။ ပေႃးပဵၼ်မၢၵ်ႇၵွင်ႈၸၢၵ်ႈ မၢၵ်ႇၵွင်ႈၸၢၵ်ႈ 50 40 တႄႉ ၶဝ်ႈၵႂႃႇ။ ဢၼ်ၼၼ်ႉတႄႉ ပိူၼ်ႈတႃႇတေယိုဝ်းလူးၼႃႇ။ ၵူၺ်းၵႃႈ မၢၵ်ႇၵွင်ႈဢၼ်ၸႂ်ႉတိုဝ်းၵၼ်ယူႇ မၢၵ်ႇၵွင်ႈၵီႇတလီး မၢၵ်ႇၵွင်ႈၵီႇတလီးႁေ မၢၵ်ႇၵွင်ႈဢႃႇၵႃႇႁေ မၢၵ်ႇၵွင်ႈ M16 ႁေ မၢၵ်ႇၵွင်ႈပွတ်းႁေ ၸိူဝ်းၼႆႉတႄႉ ယိုဝ်းၵေႃႈ မၼ်းၶဝ်ႈယဝ်ႉ။ ပေႃးမႃးတိူဝ်ႉသႂ်ႇၵွင်ႈ မၼ်းပွင်ႇၸေႈလႆႈလႆႈၶႃႈ၊ မၼ်းပွင်ႇၵႂႃႇလႆႈ။ ပေႃးဝႃႈ မၼ်းမီးၸေႈၼၼ်ႉ တၢင်းၼႃမၼ်း 150 ဝႂ် ယဝ်ႉၵေႃႈ မီးထႅင်ႈသိူဝ်ႈသွင်ထၢပ်ႈၼႃႇ၊ သိူဝ်ႈဢၼ်ႁဝ်းၼုင်ႈၼၼ်ႉ သွင်ထၢပ်ႈ။ ပေႃးဝႃႈ မၢၵ်ႇၵွင်ႈမႃးတိူဝ်ႉၵေႃႈ မၼ်းပွင်ႇၵႂႃႇလႆႈၼႃႇ။ ဢၼ်ၼႆႉ ႁဵတ်းႁႂ်ႈၽႂ်မၼ်းပဵၼ်သိူဝ်ႈ ႁႄႉၵင်ႈမၢၵ်ႇၵွင်ႈလႆႈၼႃႇ။ ႁႂ်ႈႁႄႉဝႆႉတီႈႁူဝ်ၸႂ်ၼႆႉ၊ ႁႄႉဝႆႉၸိူင်ႉၼႆ ႁႄႉဝႆႉၸိူင်ႉၼႆ၊ တၢင်းၼႃႈၵေႃႈႁႄႉ တၢင်းလင်ၵေႃႈႁႄႉ။ ပေႃးပိူၼ်ႈယိုဝ်းမႃးတၢင်းလင် ၵွင်ႈတေမႃးတိူဝ်ႉၸေႈၼၼ်ႉ မၼ်းတိူဝ်ႉၵူၼ်း၊ ယိုဝ်းတၢင်းၼႃႈၵေႃႈ ပွင်တိူဝ်ႉၸေႈၼၼ်ႉၵေႃႈ မၢၵ်ႇၵွင်ႈၼႆႉ မၼ်းပွင်ႇလႆႈၼႃႇ။ ဢၼ်ၼႆႉၵေႃႈ လၢတ်ႈၼႄၵၼ်ဝႃႈ လၢႆးဢဝ်ၸေႈ A4 150 ဝႂ်ၼႃႇ ႁႄႉမၢၵ်ႇၵွင်ႈလႆႈၶႃႈ။ ပပ်ႉၸိူင်ႉၼႆၵေႃႈလႆႈ၊ ပပ်ႉၸိူင်ႉၼႆၼႆႉ တၢင်းၼႃႈၼႆႉၼႆႉ ဢၼ်ၼႆႉမီးပဵၼ် 500 ဝႂ်ဢႃႈ၊ ပပ်ႉၸိူင်ႉၼႆၵေႃႈလႆႈ။ ပေႃးဝႃႈဢမ်ႇတၼ်းႁဵတ်းၵေႃႈ ဢဝ်ပပ်ႉမႆႉၼႆႉ ဢဝ်ပပ်ႉၼႆႉ သႂ်ႇၼႂ်းထူင်ပိူဝ်ႉ ဝႆႉတၢင်းၼႃႈတၢင်းလင်၊ တၢင်းၼႃႈၵေႃႈဝႆႉ တၢင်းလင်ၵေႃႈဝႆႉ။ ပပ်ႉၸိူင်ႉၼႆၼႆႉ ပေႃးသိုဝ်ႉမႃး ၵႃႈၼႆႉပပ်ႉၼိုင်ႈ ၵႃႈၼႆႉပပ်ႉၼိုင်ႈ၊ တၢင်းၼႃႈသွင်ပပ်ႉ တၢင်းလင်သွင်ပပ်ႉၼႃႇ။ ဢဝ်မႃးႁဵတ်းသိူဝ်ႈ ႁႄႉလႆႈမၢၵ်ႇၵွင်ႈၶႃႈ၊ ပိူၼ်ႈယိုဝ်းဢမ်ႇၶဝ်ႈၶႃႈၼႃႇ။ ဢၼ်ၼႆႉ ႁဵတ်းသိူဝ်ႈႁႄႉမၢၵ်ႇၵွင်ႈႁင်းၵူၺ်းၼႃႇ။ ပေႃးပဵၼ်ၵူၼ်းသိုၵ်းၵေႃႈ သိူဝ်ႈသိုၵ်းသွင်ၽိုၼ် သွၼ်ႉၵၼ်ၼုင်ႈ၊ ၼႂ်းၵၢင်ဢဝ်ပပ်ႉၼႆႉသႂ်ႇဝႆႉ၊ ယဝ်ႉၵေႃႈ ဢဝ်ၶဵမ်ၼႆႉယဵပ်ႉ တင်းၶဵမ်တင်းမႆႁေ ယဵပ်ႉ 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 ႁႂ်ႈၸပ်းၵၼ်လီလီၼႃႇ၊ ႁႂ်ႈမိူၼ်ၸိူင်ႉသိူဝ်ႈၼၼ်ႉၼႃႇ၊ ၵႆႉၵၢင်ၼုင်ႈလႆႈ။ တႄႇၼႂ်းၵၢင်မီးပပ်ႉ၊ ဢၼ်ၼႆႉပပ်ႉၼႆႉ တၢင်းၼႃႈမီး 500 ၼႃႈၼႆႉ 500 ၼႃႈ။ ပေႃး 500 ၼႃႈၼႆႉ ယိုဝ်းႁႂ်ႈၵေႃႈဢမ်ႇပွင်ႇလႆႈဢႃႈၼႃႇ။ မိူဝ်ႈၵႆႈၼႆႉ ဢၼ်ၼႆႉ 150 ၵေႃႈ ယိုဝ်းဢမ်ႇၶဝ်ႈဢႃႈၼႃႇ၊ 150 ၼႃႈၵေႃႈ ယိုဝ်းဢမ်ႇၶဝ်ႈ။ ပေႃးဢဝ်ၼႆႉသမ်ႉ ဢၼ်ၼႆႉသမ်ႉပဵၼ်မီး 500 ၼႃႈၵွၼ်ႇၼႃႇ ပပ်ႉၼႆႉၼႃႇ။ ပေႃးပပ်ႉၸိူင်ႉၼႆ မီး 500 ၼႃႈ။ ၼႆႉပဵၼ်သိူဝ်ႈႁႄႉၵင်ႈမၢၵ်ႇၵွင်ႈၼႃႇ။ ဢဝ်မႃးသႂ်ႇၼႂ်းလႂ်ၵေႃႈလႆႈ ႁႂ်ႈယူႇပႃးဝႆႉ ဢူၵ်းႁဝ်းၸိူင်ႉၼႆ၊ ႁႂ်ႈပႃးဝႆႉ ဢူၵ်းႁဝ်းၸိူင်ႉၼႆ။ ပေႃးပိူၼ်ႈယိုဝ်းမႃးတၢင်းၼႃႈၵေႃႈ ပွင်ႇတိူဝ်ႉပပ်ႉၼႆႉ တိူဝ်ႉပပ်ႉလိၵ်ႈၼႆႉ မၢၵ်ႇၵွင်ႈၼႆႉ ဢမ်ႇၶဝ်ႈၸူးၵူၼ်းလႆႈ တေလွတ်ႈတၢႆၶႃႈၼေႃႈ လွတ်ႈတၢႆ။ မိူဝ်ႈၼႆႉ မီးလွင်ႈတၢင်းသွင်လွင်ႈ မႃးလၢတ်ႈၼႄ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ်။ လွင်ႈထီႉၼိုင်ႈၵေႃႈ ၵႃႇထႃႇဢၼ်ပူတ်းလွတ်ႈဢဝ် မၢၵ်ႇၵွင်ႈတိူဝ်ႉ ထႅင်ႈပုၵ်ႈသမ်ႉ ၵႃႇထႃႇမီးငိုၼ်းလၢၼ်ႉ ၼႆႉပဵၼ်လွင်ႈၼိုင်ႈ။ ၵမ်းၼႆႉသမ်ႉ မႃးထိုင်လွင်ႈထီႉသွင် ၼႆႉပဵၼ်ႁဵတ်းသိူဝ်ႈႁင်းၵူၺ်း တႄႇဝႃႈ သိူဝ်ႈၼႆႉ ယိုဝ်းဢမ်ႇၶဝ်ႈၶႃႈ။ မၢၵ်ႇၵွင်ႈဢၼ်တိုၵ်းၵၼ်ၼႆႉ ယိုဝ်းဢမ်ႇၶဝ်ႈ၊ ဢၼ်ယိုဝ်းၵၼ်တေႃႈလဵဝ်ၼႆႉ မၢၵ်ႇၵွင်ႈပွတ်းၵေႃႈဢမ်ႇၶဝ်ႈ၊ မၢၵ်ႇၵွင်ႈ M16 ၵေႃႈဢမ်ႇၶဝ်ႈ၊ မၢၵ်ႇၵွင်ႈ AK ၵေႃႈဢမ်ႇၶဝ်ႈ၊ မၢၵ်ႇၵွင်ႈၵီႇတလီႇၵေႃႈဢမ်ႇၶဝ်ႈ။ ႁႅင်းမၼ်းပွင်ႇၸႂ်ၼၼ်ႉလႆႈၶႃႈ။ ပိူၼ်ႈယိုဝ်းႁဝ်းၼႆႉ ပိူၼ်ႈၸႂ်ႈမႃးၸမ်ႁႂ်ႈယိုဝ်းလူး၊ ပိူၼ်ႈယူႇယၢၼ်ၵႆပဵၼ် 50 ဝႃး 30 ဝႃး ႁႂ်ႈယိုဝ်းမႃးလူးၼႃႇ၊ 30 ဝႃး 50 ဝႃး ႁႂ်ႈယိုဝ်းမႃး၊ ပိူၼ်ႈယူႇၵႆႁႂ်ႈယိုဝ်း။ ပေႃးထိုင်မႃးတိူဝ်ႉတူဝ်ၵူၼ်းၼႆၵေႃႈ မၼ်းပွင်ႇၸႂ်ၼၼ်ႉလႆႈၶႃႈၼႃႇ။ ဢၼ်ၼႆႉပဵၼ်လၢႆးႁဵတ်းသိူဝ်ႈ သိူဝ်ႈတႃႇႁႄႉမၢၵ်ႇၵွင်ႈ ႁဵတ်းႁင်းၵူၺ်းၼႃႇ။ သိုဝ်ႉပပ်ႉလိၵ်ႈ ပပ်ႉလိၵ်ႈဢၼ်ၼႃၼႃမၼ်း ဢဝ်ဝႆႉတီႈဢူၵ်းႁဝ်းၼႆႉ ယဝ်ႉဢဝ်ဝႆႉတီႈၵွင်ႈလင်ႁဝ်းၼႆႉ ႁႂ်ႈၵူၼ်းႁဝ်းၼႆႉ ႁႄႉႁူဝ်ၸႂ် ႁႄႉပွတ်ႇ ႁႄႉတပ်း ႁႄႉတႂ်ဝႆႉတၢင်းၼႂ်းၼႃႇ။ ဢၼ်ၼႆႉပဵၼ်လၢႆးႁဵတ်းသိူဝ်ႈႁႄႉမၢၵ်ႇၵွင်ႈၶႃႈၼေႃႈ။ လၢတ်ႈၼႄတင်းသွင်လွင်ႈဢႃႈ ပေႃႈမႄႈပီႈၼွင်ႉၶဝ် ၵေႃႈ လွမ်တူၺ်းလူး ၸွင်ႇမီးပီႈၼွင်ႉမႃးထၢမ်မၢႆၾူၼ်းၵေႃႈႁႃႉ မိူဝ်ႈၼႆႉ။ မႂ်ႇသုင်ၶႃႈ။ ပေႃးၼၼ်ၵေႃႈ ပေႃးဝႃႈ ဢမ်ႇမီးၽႂ်ထၢမ်တူၺ်းမၢႆၾူၼ်းၵေႃႈ လိုဝ်ႈလႆႈၶႃႈ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ၶႂ်ႈထၢမ်မၢႆၾူၼ်းၼႃႇ ၵေႃႈထၢမ်မႃးလႆႈ။ ယဝ်ႉၵေႃႈ ၶႂ်ႈၵူဝ်းၵႂႆႇ မိူၼ်ၸိူင်ႉလုင်းသြႃႇၵူဝ်းၵႂႆႇၼႆႉ ဢၼ်ၼႆႉ မွၵ်ႇဢၼ်ၶဵဝ်ၶဵဝ်ၼႆႉ ပိူၼ်ႈႁွင်ႉဝႃႈ ၶျူၵ်ႉၵဝ်ႈၸၼ်ႉၼႃႇၶႃႈ။ ၶျူၵ်ႉၵဝ်ႈၸၼ်ႉ ဢၼ်ၼႆႉပဵၼ်မွၵ်ႇၸႃႉလီၶႃႈ။ တူၼ်ႈယႂ်ႇၵျႃႉၵျႃႉ ၼႆႉၵေႃႈသင်ႇမႃးလႆႈၼႃႇ။ ယဝ်ႉၵေႃႈ ၵူဝ်းၵႂႆႇၼႆႉ ၵႃလူၼ်ႇ ၵႃလူၼ်ႇၼႆႉ ပေႃးၵူဝ်းၵႂႆႇၵႃလူၼ်ႇၼႆႉၵေႃႈ ပဵၼ်ၵူၼ်းမီးငိုၼ်းၼႃႇ။ ၵႃလူၼ်ႇၼႆႉ ပိူၼ်ႈမီးၵႂၢမ်းဝႆႈၼႃႇ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ ၼႆႉ ဝႆႈၵႃလူၼ်ႇၼႃႇ။ ဢုင်ႇၽယႃးၶုတ်ႉ လုတ်ႉလုတ်ႉလႅဝ်ႉလူၺ်ႈ ၼႃႉလႆႈငိုၼ်း ၼႃႉလႆႈထွင်း ၼႃႉလႆႈသပ်း ၼႃႉလႆႈဝုၼ်းပႃႇရမီႇ ၼႃႉမၼ်ႈၶူင်း ၼႃႉလၢင်ႉဢႃႇထၼ်ႇ ၼႃႉၸရိူၼ်း ၼႃႉရုင်ႈရိူင်ႈ ၼႃႉရုင်ႈရူတ်ႉ ၼႃႉမဵတ်ႉတႃႇ ဢထိထၢၼ်ႇမိ ဢထိထၢၼ်ႇယွၼ်းၼေႃႈ။ ဢုင်ႇၽယႃးၶုတ်ႉ ၽယႃးၶုတ်ႉၼႆႉ ၵႃလူၼ်ႇၼၼ်ႉၼႃႇ။ ဢုင်ႇၽယႃးၶုတ်ႉ လုတ်ႉလုတ်ႉလႅဝ်ႉလူၺ်ႈ ၼႃႉလႆႈငိုၼ်း ၼႃႉလႆႈထွင်း ၼႃႉလႆႈသပ်း ၼႃႉလႆႈဝုၼ်းပႃႇရမီႇ ၼႃႉမၼ်ႈၶူင်း ၼႃႉလၢင်ႉဢႃႇထၼ်ႇ ၼႃႉၸရိူၼ်း ၼႃႉရုင်ႈရိူင်ႈ ၼ ရုင်ႈရူတ်ႉ ၼ မဵတ်ႉတႃႇ ဢထိထႃႇမိ။ ဢုင်ႇၽယႃးၶုတ်ႉ ၼႃႇ ဢုင်ႇၽယႃးၶုတ်ႉ လုတ်ႉလုတ်ႉလႅဝ်ႉလူၺ်ႈ ၼ လႆႈငိုၼ်း ၼ လႆႈထွင်း ၼ လႆႈသၢပ်ႇ ၼ လႆႈဝုၼ်းပႃႇရမီႇ ၼ မၼ်ႈၶူင်း ၼ လၢင်ႉဢႃႇထၼ်ႇ ၼ ၸရိူၼ်း ၼ ရုင်ႈရိူင်ႈ ၼ ရုင်ႈရူတ်ႉ ၼ မဵတ်ႉတႃႇ ဢထိထႃႇမိ ၼႃႇ ဝႃႈၸိူင်ႉၼၼ်ၼႃႇ ဝႃႈၸဵတ်းၵမ်း ဝႃႈၵဝ်ႈၵမ်းၼႃႇ ၵမ်းဝႆႈၸဝ်ႈ ၵူဝ်းၵႆႇၵႃႈလူၼ်ႇၼႃႇ ၼႃႇ လီၵျႃႉၼႆႉ ပေႃးၸႃႉၵူဝ်းၵႆႇဝႆႉ ၵႃႈလူၼ်ႇၼႆႉ ၼႂ်းသိုၵ်းပိုၼ်းမၼ်းၼႃႇ ၵႃႈလူၼ်ႇၼႆႉ ပိၵ်ႇၼိုင်ႈၽၢႆႇၼႆႉ မီး 16 ဝႃးၼႃႇ 16 သွၵ်ႇ ပိၵ်ႇၼိုင်ႈၽၢႆႇ မီး 16 သွၵ်ႇၼႃႇ တူဝ်ယႂ်ႇၼႃႇ ၵႃႈလူၼ်ႇၼႆႉ ၼႂ်းသိုၵ်းပိုၼ်းၼႃႇ ပဵၼ်ၼူၵ်ႉ ယူႇတီႈမိူင်းၼိၵ်ႈပၢၼ်ႇပုၼ်ႉၼႃႇ မၼ်းၸႂ်ႈယူႇမိူင်းၵူၼ်းၼႃႇ။ တွပ်ႇၵႂၢမ်းထၢမ်ႁႂ်ႈၵမ်းမႃးၵႃႈ မီးသွင်ၵေႃႉထၢမ်မႃး ၼၢင်းၼု 082 153 0819 ဢၼ်ၼႆႉႁႃမႂ်ႇၶႃႈ။ မီးငိုၼ်းၼႃႇ ၸိုဝ်ႈႁွင်ႉဝႃႈ မီးငိုၼ်း 062 969 2878 ဢၼ်ၼႆႉပဵၼ်သထေးၼႆႉ ပဵၼ်မၢႆၽူင်းလီ 094 867 8060 ဢၼ်ၼႆႉႁႃမႂ်ႇၶႃႈ။ 082 483 5464 ဢၼ်ၼႆႉၸႂ်ႉလႆႈၶႃႈၼေႃႈ။ 062 282 4178 ဢၼ်ၼႆႉၵေႃႈ ၸႂ်ႉလႆႈၶႃႈ။ ဢေႃႈ ၸႂ်ႉလႆႈၶႃႈ။ ဢၼ်ၼႆႉ ပေႃးသႅၼ်ၼႆႉ ၵူဝ်းၵႆႇ ၵႃႈလူၼ်ႇ ၸဝ်ႈရႃႇၸၵၢၼ်ထီႉႁႃႈၼႃႇ သတဵတ်ႉၽေႃႈ ရ 5 ရႃႇၸၵၢၼ်ထီႉႁႃႈ လႄႈၵေႃႈ ၸဝ်ႈသိူဝ်ၶၢၼ်ႇၽႃႉမႁႃႇရႃႇၸႃႇ။ ၸဝ်ႈသိူဝ်ၶၢၼ်ႇၽႃႉမႁႃႇရႃႇၸႃႇၼႆႉ ပဵၼ်ၸဝ်ႈမုၼ်ယႂ်ႇၶုၼ်ႁေႃၶမ်းတႆးႁဝ်းၼႃႇ။ ႁဝ်းၵူဝ်းၵႆႇၵူႈၵေႃႉ ပေႃးဝႃႈၽႂ်ၵူဝ်းၵႆႇၵေႃႈ မီးၵၢမ်ႇလီမုၼ်လီ မီးၵၢမ်ႇမီးပႃႇရမီႇၼႃႇ။ ၵူဝ်းၵႆႇၸဝ်ႈသိူဝ်ၶၢၼ်ႇၽႃႉမႁႃႇရႃႇၸႃႇ မုၼ်ယႂ်ႇၶုၼ်ႁေႃၶမ်းတႆးႁဝ်း။ လႄႈၵေႃႈ ဢၼ်ၼႆႉပဵၼ် พระพิฆเนศ ၸဝ်ႈဢွင်ႇမၢၼ် เทพแห่งความสำเร็จ ဢွင်ႇမႅင်ႇၵူႈမဵဝ်း ဢွင်ႇမၢၼ်ၵူႈမဵဝ်းၶႃႈၼေႃႈ။ လႄႈၵေႃႈ ၸဝ်ႈပႃႈငိုၼ်း ၸဝ်ႈပႃႈၶမ်းၶႃႈ လုင်းသြႃႇ တၢင်ႇသွမ်းတေႃႇၵူႈဝၼ်း တႆႈတဵၼ်းႁွမ်ၵူႈဝၼ်း တၢင်ႇသွမ်းတေႃႇၵူႈဝၼ်းၶႃႈ။ ထႅင်ႈၸၼ်ႉၶိုၼ်ႈၵႂႃႇတၢင်းၼိူဝ် သမ်ႉပဵၼ်ၸၼ်ႉၽြႃးပဵၼ်ၸဝ်ႈၼႃႇ။ ၽြႃးပဵၼ်ၸဝ်ႈ ႁဵတ်းၸၢင်ႈရႁၼ်းတႃႇ ထႅင်ႈၸၼ်ႉ 099 946 89932 ၼႃႇ ၶႅမ်ႉမႃးၶႃႈ။ ဢူးသႃႇ သႅၼ်ငၢမ်း ၵူၼ်းငၢမ်း သထေးလူင် ၵူၼ်းၵဵင်ႇ ၵဵင်ႇၵေႃႈၵဵင်ႇ ႁူဝ်ႁဵင်းၵေႃႈလီ လူၺ်းၵေႃႈလူၺ်း။ မိူဝ်ႈၼႆႉ ဝၼ်းထီႉ 16 ဢဝ်ဝႆႉ သိုဝ်ႉႁူၺ်ဢႃႈ။ ဝၼ်းထီႉ 16 ဝၼ်းထီႉ 1 သိုဝ်ႉႁူၺ်။ ဝၼ်းထီႉ 16 ဢႃႈ သိုဝ်ႉႁူၺ်ၼႃႇ ယႃႇပေလိုမ်း။ 098 656 1716 ဢၼ်ၼႆႉလီယူႇၶႃႈ။ ပေႃးႁဝ်းသိုဝ်ႉႁူၺ် မၢင်ၵေႃႉဝႃႈ တေသိုဝ်ႉႁႃႉ ပေႃးသြႃႇၼႆ လူတ်ႇၼင်ႈႁင်းၵူၺ်းဢႃႈၸဝ်ႈ။ လုၵ်ႉၶဝ် လူတ်ႇၼင်ႈႁင်းၵူၺ်း ၼင်ႈလပ်းတႃႁေ ၼႃႇ ၼင်ႈလပ်းတႃႁိုင်ႁိုင်။ ပေႃးၼင်ႈလပ်းတႃၼႆႉ တူၺ်းလူမ်းၶဝ်ႈလူမ်းဢွၵ်ႇ လူမ်းၶဝ်ႈႁႂ်ႈႁူႉ လူမ်းဢွၵ်ႇႁႂ်ႈႁူႉၼႃႇ။ လူမ်းၶဝ်ႈၵေႃႈႁူႉ လူမ်းဢွၵ်ႇၵေႃႈႁူႉ လူမ်းၶဝ်ႈလူမ်းဢွၵ်ႇ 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 တီႈႁူႉၶူႈလင်ၼႆႉ ၶဝ်ႈၵေႃႈႁႂ်ႈႁူႉ ဢွၵ်ႇၵေႃႈႁႂ်ႈႁူႉ ၶဝ်ႈၵေႃႈႁူႉ ဢွၵ်ႇၵေႃႈႁူႉ ၶဝ်ႈၵေႃႈႁူႉ ဢွၵ်ႇၵေႃႈႁူႉ။ ဢဝ်သတိယူႇဝႆႉတီႈၵွင်ႈၶူႈလင်ၼႆႉ ၼင်ႈၼိမ်ၼိမ် ၼင်ႈသိုဝ်ႈသိုဝ်ႈ ႁႂ်ႈၼႆႉ ၼင်ႈလပ်းတႃႁႂ်ႈၵေႃႈ ႁႂ်ႈမီးသမႃႇထိ။ ပေႃးသူၸဝ်ႈမီးသမႃႇထိယဝ်ႉၼႆ တေသိုဝ်ႉႁူၺ် တေသိုဝ်ႉထီႇ တူဝ်လႂ်ၼႆ တေပေႃႇမႃးၼႂ်းၸႂ်သူၸဝ်ႈၼၼ်ႉၼႃႇ ၼႃႇ။ တေသိုဝ်ႉႁူၺ်တူဝ်လႂ်ဢႃႈ တေသိုဝ်ႉထီႇတူဝ်လႂ်ၼႆ ပေႃႇမႃးၼႂ်းၸႂ်ၼၼ်ႉၼႃႇ။ ႁဝ်းၵႂႃႇသိုဝ်ႉၸွမ်းမၼ်း ႁဝ်းပေႃႇမႃးၼႂ်းၸႂ်ႁဝ်းၼၼ်ႉၼႃႇ ၼႃႇ။ ၵူၺ်းၵႃႈ လူဝ်ႇၼင်ႈသမႃႇထိၵွၼ်ႇ။ ပေႃးႁဝ်းဢမ်ႇၼင်ႈသမႃႇထိၼႆ လၢတ်ႈတီႈသိုဝ်ႉၼႆ သဵင်ႈငိုၼ်းၼမ်ဢိူဝ်ႈၼႃႇ။ ပေႃးႁဝ်းမီးသမႃႇထိ ႁဝ်းၼင်ႈလပ်းတႃႁႂ်ႈ တူၺ်းလူမ်းၶဝ်ႈလူမ်းဢွၵ်ႇ တူၺ်းတီႈႁူးၶူႈလင်ၼႆႉ လူမ်းၶဝ်ႈၵေႃႈႁူႉ လူမ်းဢွၵ်ႇၵေႃႈႁူႉ ၶဝ်ႈႁူႉ ဢွၵ်ႇႁူႉ ၶဝ်ႈႁူႉ ဢွၵ်ႇႁူႉ ၼႃႇ။ ထိမု ထိမု တတိပြု ထိမု ထိမု တတိပြု ထိမု ထိမု တတိပြု။ ပေႃးၶဝ်ႈၵေႃႈ သတိႁႂ်ႈႁူႉ ပေႃးဢွၵ်ႇၵေႃႈ သတိႁႂ်ႈႁူႉ။ ပေႃးႁဝ်းမီးသတိ ႁဝ်းၵေႃႈတေၵႆႉထုၵ်ႇ။ ႁဵတ်းၸိူင်ႉၼၼ်ၼႃႇ ၼင်ႈသမႃႇထိၼႃႇ။ 062-307-4553 ဢၼ်ၼႆႉႁႃမႂ်ႇ။ 099-468-9932 ဢၼ်ၼႆႉလီၶႃႈ လီၵူႈမဵဝ်းၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈၼေႃႈ ဢုပ်ႇၵၼ်မႃးႁိုင်ဢႃႉ ၵေႃႈ ၵႃႈၼႆႉၵွၼ်ႇၼေႃႈ ပေႃးတၼ်းမီးၶၢဝ်းယၢမ်း မႃးဢုပ်ႇၵၼ်ထႅင်ႈ မႃးလၢတ်ႈတေႃႇၵၼ်ထႅင်ႈၶႃႈ။ ၶႃႈႁဝ်း လုင်းသရႃႇမိူင်းလီ ဢွၵ်ႇလၢႆးၵၢၼ် တူၺ်းမၢႆၽူင်း တူၺ်းမၢႆၸၢၵ်ႈလၢတ်ႈပၼ် ပေႃႈမႄႈပီႈၼွင်ႉၶဝ် လႄႈ တူၺ်းပၼ်ႁိူၼ်းယေး ႁိူၼ်းၼႆႉ တေႁဵတ်းၸိူင်ႉႁိုဝ် ႁႂ်ႈပဵၼ်သထေး ႁိူၼ်းၼႆႉ ႁဵတ်းၸိူင်ႉႁိုဝ် ႁႂ်ႈယူႇလီၵိၼ်ဝၢၼ် ႁဵတ်းႁိူၼ်းၸိူင်ႉႁိုဝ် ႁႂ်ႈမႅၼ်ႈမဵဝ်းမၼ်းၼႃႇ ထၢမ်မႃးၶႃႈၼႃႇ ထၢမ်မႃးၶႃႈ။ ပေႃးထၢမ်မႃး ၶႃႈႁဝ်းတေလၢတ်ႈၼႄ လၢႆးႁဵတ်းႁိူၼ်း ႁႂ်ႈမႅၼ်ႈမဵဝ်းမၼ်း ႁႂ်ႈမႅၼ်ႈၸွမ်းပၵ်းပိူင် လၢႆးႁဵတ်းႁိူၼ်း ႁဵတ်းႁိူၼ်းၸိူင်ႉႁိုဝ် ႁႂ်ႈမႅၼ်ႈမဵဝ်းမၼ်း ႁႂ်ႈယူႇလီၵိၼ်ဝၢၼ် ႁႂ်ႈၵူၼ်းၼႂ်းႁိူၼ်း ထွမ်ႇသူပ်းဢဝ်ၵႂၢမ်းၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ႁၵ်ႉၵၼ်ၽွမ်ႉၵၼ် လႄႈ ၵျေႃႇၸႂ်သိူဝ်းၸႂ် ၼႃႈႁိူၼ်းမူၼ်းလီ ႁဵတ်းႁိူၼ်းၸိူင်ႉႁိုဝ်လႄႈ ႁႂ်ႈယူႇလီၵိၼ်ဝၢၼ် ဢသၢၵ်ႈယိုၼ်းယၢဝ်း ယူႇလီၵိၼ်ဝၢၼ် မီးငိုၼ်းမီးၶမ်း ႁိူၼ်းၸိူင်ႉႁိုဝ်လီ ႁဵတ်းႁိုဝ်ၼွၼ်း ၶဵင်ႇၽြႃးဝႆႉတီႈလႂ် ၼွၼ်းတၢင်းလႂ် လွင်ႈၵူႈလွင်ႈမဵဝ်း ၵူႈလွင်ႈၵူႈမဵဝ်း ၵူႈလွင်ႈၵူႈတၢင်း ၵပ်းၵၢႆႇလူၺ်ႈႁိူၼ်းယေး ပုၼ်ႈတႃႇယူႇသဝ်း ၼႂ်းမိူင်းလေႃးၵ ႁႂ်ႈပဵၼ်ၵူၼ်းမၢၵ်ႈၵူၼ်းမီးလႆႈ လႆႈပဵၼ်လႆႈၵူႈၵေႃႉၶႃႈ ပဵၼ်ၵူၼ်းမီးလႆႈၵူႈၵေႃႉ။ ယဝ်ႉၵေႃႈ တူၺ်းပၼ်မၢႆၽူင်း ႁႂ်ႈလႆႈမႅၼ်ႈၸွမ်းၼႃႈၵၢၼ်ၸဝ်ႈၵဝ်ႇၵူႈၵေႃႉ ႁႂ်ႈလီၵူႈၵေႃႉ။ တႄႉၶႃႈ လုင်းသြႃႇမိူင်းလီၵေႃႈ လွင်ႈတူၺ်းပၼ်ႁိူၼ်းႁေ တူၺ်းပၼ်မၢႆၽူင်းႁေ ယဝ်ႉၵေႃႈ တူၺ်းပေႇတၢင်ႇၵႃႇလႃး တူၺ်းၵျူဝ်ႇတူၺ်းၵိင်း တႆႈတဵၼ်းၵျူဝ်ႇတဵၼ်းလၢပ်ႈ ၸိူဝ်းၼႆႉၵေႃႈ တႆႈယူႇၶႃႈၼေႃႈ။ ပေႃးၶႂ်ႈတႆႈတဵၼ်းၵျူဝ်ႇတဵၼ်းလၢပ်ႈ တဵၼ်းမဵတ်ႉတႃႇ တဵၼ်းၵႃႉၶၢႆ တဵၼ်းႁႄႉၽေး ၵူႈလွင်ႈၵူႈမဵဝ်းၵေႃႈ ၵပ်းသိုပ်ႇမႃးၶႃႈၼေႃႈ။ ယဝ်ႉၵေႃႈ ပေႃးၶႂ်ႈလႆႈပပ်ႉလိၵ်ႈတႆး ပပ်ႉလိၵ်ႈတႆးၵူႈမဵဝ်းမဵဝ်း လိၵ်ႈတြႃးၵေႃႈလီ လိၵ်ႈဢၼ်ပဵၼ်တၢင်းႁူႉၵေႃႈလီၼႃႇ လိၵ်ႈတႆးႁဝ်း ပပ်ႉလိၵ်ႈတႆးႁဝ်းၵေႃႈ မီးၼမ်မူတ်း ၵပ်းသိုပ်ႇမႃးၶႃႈ ပၼ်ႁႅင်း ၵပ်းသိုပ်ႇမႃးၼမ်ၼမ်ၶႃႈၼေႃႈ။ ပေႃးၽႂ်သူၼ်ၸႂ်ၵေႃႈ ၵပ်းသိုပ်ႇမႃးၶႃႈၼေႃႈ။ တီႈမၢႆၽူင်းၶႃႈၵေႃႈ 088-789-6916 088-789-6916 ၼႃႇ။ မၢႆၽူင်းလုၵ်ႈလုင်းသြႃႇတီႈပၢင်လူင်ၵေႃႈမီးၼႃႇ လုၵ်ႈလုင်းသြႃႇတီႈပၢင်လူင်ၵေႃႈမီး တီႈတွင်ႇၵျီးၵေႃႈမီး ဢၼ်ၼႆႉၵေႃႈ ၵပ်းသိုပ်ႇမႃး။ ပေႃးၶႂ်ႈလႆႈတီႈမိူင်းတႆးၵေႃႈ တီႈတွင်ႇၵျီးၵေႃႈမီး တီႈပၢင်လူင်ၵေႃႈမီးၶႃႈ။ ၶူဝ်းသွင်ႇဢၼ်လီလီၵေႃႈမီးၼႃႇ။ ယဝ်ႉၵေႃႈ ပပ်ႉလိၵ်ႈတႆးႁဝ်းလႄႈ ၸိူဝ်းၼႆႉ တဵၼ်းဢၢင်းလႄႈ ၶႂ်ႈတႆႈတဵၼ်းလႄႈ ၸိူဝ်းၼႆႉၵေႃႈ ၵပ်းသိုပ်ႇမႃးၶႃႈၼႃႇ။ ယိၼ်းလီယိၼ်းၸူမ်းၶႃႈ။ ၶွပ်ႈၸႂ်ၵူႈၵေႃႉၵူႈၵူၼ်းၶႃႈၼေႃႈ ၶွပ်ႈၸႂ်ၶႃႈ။ ယိၼ်းလီယိၼ်းၸူမ်းယႂ်ႇယႂ်ႇၼမ်ၼမ်ၶႃႈၼေႃႈ တီႈမႃးထွမ်ႇလုင်းသြႃႇမိူင်းလီ ဢွၵ်ႇလၢႆးၵၢၼ်ၶႃႈၼေႃႈ။ ၶႃႈႁဝ်းၶဝ် လုင်းသြႃႇမိူင်းလီၵေႃႈ ယွၼ်းပိုင်ႈၵုင်ႇၽြႃး ပိုင်ႈၵုင်ႇတြႃး ပိုင်ႈၵုင်ႇသင်ႇၶႃႇ ႁႂ်ႈသူၸဝ်ႈလႆႈယူႇလီၵိၼ်ဝၢၼ် လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်းၼႃႇ။ ႁႂ်ႈယူႇလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။